မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းပၢင်ႇလၢႆႇလူင် လွင်ႈတၢင်းတၢႆတီႈမိူင်းၶႄႇ ၶၢဝ်ႇထႅင်ႈတွၼ်ႈၼိုင်ႈ။ မႃႉမီးလၢႆလၢႆသီ သီၼိုင်ႈလႄႈသီၼိုင်ႈ မီးလွင်ႈပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ လူင်ပွင်ၸိုင်ႈမိူင်းၶႄႇၼၼ်ႉ လႆႈၶပ်းၶိုင်ၽုၵ်ႇတူၼ်ႈမႆႉ ထိုင်တီႈပဵၼ်ပၢႆးလႅၵ်ႈလၢႆႈ လုၵ်ႉတီႈပၢင်ႇလၢႆႇသၢႆးသေ ပဵၼ်ပိုၼ်ႉတီႈသီၶဵဝ်ၵႂႃႇ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပၢင်ႇလၢႆႇသၢႆး ထၵ်ႉၶရႃႇမႃႇၵၼ်ႇ ဢၼ်မီးဝႆႉယူႇတီႈၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇ သိၼ်ႇၵျၢင်ႇဢုยၵူး တၢင်းပွတ်းၸဵင်ႇႁွင်ႇဝၼ်းတူၵ်းၶွင်မိူင်းၶႄႇ ပဵၼ်ၼိုင်ႈၼႂ်းပိုၼ်ႉတီႈဢၼ်ႁႅင်ႈလႅင်ႉတီႈသုတ်းၼႂ်းလူၵ်ႈလုမ်ႈၾႃႉလႄႈ ပဵၼ်ပၢင်ႇလၢႆႇသၢႆးဢၼ်ယႂ်ႇလိူဝ်သေပိူၼ်ႈသုတ်းၼႂ်းမိူင်းၶႄႇ။ မၢင်ပွၵ်ႈမၢင်လႂ် ပိူၼ်ႈဢွၼ်ၵၼ်ႁွင်ႉဝႃႈ ပၢင်ႇလၢႆႇလူင်လွင်ႈတၢင်းတၢႆလႄႈ ပိုၼ်ႉတီႈတီႈဢၼ်ဢမ်ႇၸၢင်ႈဝၢႆႇပွၵ်ႈၶိုၼ်းယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ တီႈၼၼ်ႈၼၼ်ႉ မၼ်းႁႅင်ႈလႅင်ႉၼႃႇဢႃးလႃး သမ်ႉမီးလွႆဝႃႈ ၼိူၼ်းဝႃႈ သုင်ပဵၼ်သၢႆးလူင်ၸိူဝ်းၼႆႉ ၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ပဵၼ်တူဝ်သတ်း သတ်းပႃႇလႄႈၸိူဝ်းၼႆႉၵေႃႈ မီးဢေႇႁႅင်းၼႃႇၼႆဢေႃႈ။ ၼပ်ႉတင်ႈတႄႇပီ 1978 ၼၼ်ႉ ၶႄႇလႆႈတႄႇၶူင်းၵၢၼ်ၽုၵ်ႇပႃႇ ၽုၵ်ႇတူၼ်ႈမႆႉပွၵ်ႈၵမ်းယႂ်ႇ ၸွမ်းလႅၼ်လိၼ်တၢင်းပွတ်းတွၼ်ႈတႂ်ႈၸိုင်ႈမိူင်းၶႃႈ။ လွင်ႈၽုၵ်ႇတူၼ်ႈမႆႉပွၵ်ႈၵမ်းၼႆႉတႄႉၵေႃႈ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ပၢင်ႇလၢႆႇသၢႆးၼႆႉ ဢမ်ႇၸၢင်ႈဢိုၼ်ၵိၼ်ပိုၼ်ႉတီႈၵၢၼ်ၽုၵ်ႇသွမ်ႈ ၵူၼ်းဝၢၼ်ႈၵူၼ်းမိူင်း ဢၼ်မီးဝႆႉယူႇတီႈႁိမ်းႁွမ်းၸိူဝ်းၼႆႉ။ ၼွၵ်ႈလိူဝ်သေၼႆႉၵေႃႈ ယင်းႁဵတ်းၼႃႈတီႈပုၼ်ႈၽွၼ်း ပဵၼ်ႁူဝ်ႉပိူဝ်ႈတႃႇႁႄႉၵင်ႈ လူမ်းလူင်သၢႆးၽတ်ႉၶဝ်ႈ။ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ လူမ်းလူင်သၢႆးၼႆႉ မၼ်းႁၢဝ်ႈႁႅင်းၼႃႇဢႃးလႃး ႁဵဝ်ႇၵေႃႈ ၽတ်ႉထိုင်ဝဵင်းလူင်ပၵ်ႉၵိင်ႇၸိူဝ်းၼႆႉလူးၵွၼ်ႇယဝ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ပၢင်ႇလၢႆႇသၢႆးၼႆႉ တေဢမ်ႇတိူဝ်းၶႂၢၵ်ႈၵႂႃႇတၢင်ႇပိုၼ်ႉတီႈထႅင်ႈဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈပီ 2024 ၼၼ်ႉ လူင်ပွင်ၸိုင်ႈမိူင်းၶႄႇ ပိုၼ်ၽၢဝ်ႇဝႃႈ ၶူင်းၵၢၼ်ဢၼ်ၶဝ်တႄႇမႃးၼၼ်ႉ ဢွင်ႇမၢၼ်ၵႂႃႇယဝ်ႉၼႆၶႃႈဢေႃႈ။ ၵေႃႈမီးမႃး ပႃႇသီၶဵဝ် လွမ်ႉႁွပ်ႈဝႆႉ ပၢင်ႇလၢႆႇသၢႆး ထၵ်ႉၶရႃႇမႃႇၵၼ်ႇ တၢင်းယၢဝ်းမၼ်းၼႆႉ 3046 ၵီႇလူဝ်ႇမႅတ်ႉၶႃႈ။ ဢိင်ၼိူဝ်ၽုၵ်ႇပႃႇ ၽုၵ်ႇတူၼ်ႈမႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆႁဵဝ်ႇၵေႃႈၼႆ မၼ်းၵေႃႈပဵၼ်လွင်ႈတီႈလီမႃးၼၼ်ႉၶႃႈၼႃႇ။ ဢၼ်တီႈပိူၼ်ႈၽုၵ်ႇၼႆႉတႄႉ ပေႃးဢဝ်တူၼ်ႈမၼ်းဝႃႈ တေလႆႈဝႃႈပဵၼ်လၢႆၶဵင်ႇလၢၼ်ႉတူၼ်ႈလူးၵွၼ်ႇၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်ၵေႃႈ ယွမ်းႁပ်ႉဝႃႈ ၶူင်းၵၢၼ်ဢၼ်ၼႆႉတႄႉၵေႃႈ မၼ်းသၢင်ႈၽွၼ်းပၢင်ႈၽွၼ်းလီပၼ် ၼႂ်းဢိူင်ႇဝၢၼ်ႈပိုၼ်ႉတီႈလႄႈ တွၼ်ႈတႃႇၵူၼ်းမိူင်း တွၼ်ႈတႃႇဝၢၼ်ႈမိူင်း ပဵၼ်ၶူင်းၵၢၼ်တီႈဢၼ်လီ ႁဵတ်းၸိူင်ႉၼႆဢေႃႈ။ သၽႃႇဝသိင်ႇဝႅတ်ႉလွမ်ႉၵေႃႈ မၼ်းၵေႃႈတိူဝ်းၶႅမ်ႉမႃးၼေႃႈ လီတေႃႇၼႂ်းမိူင်းၵူၺ်းဢမ်ႇၵႃး လီတေႃႇလူၵ်ႈလုမ်ႈၾႃႉ ၸိူင်ႉၼႆပႃးထႅင်ႈလူးၵွၼ်ႇယဝ်ႉ။ ၼႂ်းဝူင်ႈၵၢင်ပီ 2004 တေႃႇထိုင် 2017 ၼႆႉ ပၢင်ႇလၢႆႇသၢႆး ထၵ်ႉၶရႃႇမႃႇၵၼ်ႇၼႆႉ လုတ်ႇဢဝ်ၶႃႇပွၼ်ႇတၢႆႇဢွၵ်ႉသၢႆႉၼႆႉ လႆႈထိုင် 8.5 လၢၼ်ႉတၼ်းတေႃႇပီ။ တေလႆႈဝႃႈပဵၼ်လွင်ႈလုတ်ႇဢဝ် ဢၼ်ပဵၼ်ၵႃႉသ် ဢၼ်ၼင်ႇၸိူဝ်းၼႆႉၼႆႉ လႆႈၼမ်ၼႃႇ လႆႈၼမ်တႄႉၼမ်ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သပရိင်းၼိဝ်းသ် ဢွၵ်ႇဝႆႉၼႆၶႃႈ။ ၵေႃႈတိုၵ်ႉႁူႉၵူၺ်းၶႃႈၼေႃႈ ဝႃႈတီႈမိူင်းၶႄႇၼႆႉ မီးပၢင်ႇလၢႆႇသၢႆးလူင် ပေႃးတၼ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၵႆႉၵႆႉငိၼ်းၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလႅင်ႉလူင် ဢီႈသင်ၵေႃႈ သၢႆး ၾူၼ်သၢႆး ၽတ်ႉၶဝ်ႈမိူင်းၶႄႇၼႆ ၵႆႉၵႆႉငိၼ်းဝႃႈၸိူင်ႉၼႆ။ ၶႃႈၵေႃႈမီးၶႂၢမ်းထၢမ်ယူႇၶႃႈၼႃႇဝႃႈ လုၵ်ႉတီႈလႂ်မႃးၼႆ သၢႆးၸိူဝ်းၼႆႉၼႆ ၵေႃႈႁိုဝ်ၼႆ ဢၵျွင်းဝႃႈ မီးဝႆႉပၢင်ႇလၢႆႇသၢႆးၼေႃႈ မၼ်းပွင်ႇဝႃႈ ပေႃးဝႃႈမၼ်းထိုင်ၶိင်ႇၶၢဝ်းတီႈဢၼ်လူမ်းလူင်ၽတ်ႉဝႃႈႁင်ဝႃႈ ႁဵတ်းၸိူင်ႉၼႆ မၼ်းၸၢင်ႈၽတ်ႉဢဝ်သၢႆးလူင်ၸိူဝ်းၼႆႉၼႆ ၶဝ်ႈထိုင်တီႈဝဵင်းလူင်ပၵ်ႉၵိင်ႇလူးၵွၼ်ႇၼႆၶႃႈဢေႃႈၼေႃႈ။ ဢေႃႈၶႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ပေႃးႁဝ်းမႃးတူၺ်းၼႂ်းၽႅၼ်ႇတိၼ်ၼႆႉ လီၶဝ်ႈၸႂ်ၼႃႇၶႃႈၼေႃႈ။ မၢင်တီႈၵေႃႈတေပဵၼ်သီၶဵဝ်ၶဵဝ်ဝႆႉ မၢင်တီႈၵေႃႈမၼ်းပဵၼ်သီလိူင်ဝႆႉ မၼ်းပဵၼ်ပၢင်ႇလၢႆႇသၢႆးၼၼ်ႉၶႃႈၼႃႇ။ ပေႃးဝႃႈလၢတ်ႈလွင်ႈၸိူင်ႉၼႆၵေႃႈ မိူင်းတႆးၼႆႉၵေႃႈ တေဝႃႈလႆႈထႅင်ႈဝႃႈပဵၼ်ၵၢမ်ႇလီၼႃႇၶႃႈၼေႃႈ။ မၼ်းတေပဵၼ်ၶဵဝ်ၶဵဝ်ဝႆႉ မီးတူၼ်ႈမႆႉတူၼ်ႈတွၵ်ႇ မီးၼမ်ႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ယဝ်ႉၵေႃႈ ၶေႃႈလီၽႅၼ်ႇတိၼ်မိူင်းတႆးထႅင်ႈဢၼ်ၼိုင်ႈၼႆႉၼႃႇ ပဵၼ်ဢီႈသင်ၼႆ ၸွင်ႇႁူႉၶႃႈ။ ပဵၼ်လွင်ႈတူဝ်သတ်းၼႆၶႃႈဢေႃႈ။ မိူင်းတႆးၼႆႉ သတ်းဢၼ်လီၵူဝ်လီၵၢၵ်ႇလႄႈ ဢၼ်ႁၢႆႉဢၼ်ၵျၢမ်းၼႆႉ မၼ်းၵေႃႈဢမ်ႇပေႃးမီးၶႃႈဝႃႈ။ မၢင်မိူင်းမၢင်မိူင်းၼႆႉ မၼ်းတေမီးတူဝ်သတ်းဢၼ်လီၵူဝ်ၼေႃႈ။ မိူၼ်ၼင်ႇငူးၼႆႉ တီႈမိူင်းဢိၼ်ႇတူဝ်ၼီးသျႃးၼႆႉ မီးငူးတူဝ်ယႂ်ႇယႂ်ႇၼႃႇ။ ႁဝ်းၶႃႈၵႆႉၵႆႉလႆႈငိၼ်းဝႃႈ ပေႃးဝႃႈၵူၼ်းဝၢၼ်ႈၵႂႃႇႁႆႈၵႂႃႇသူၼ် ၵႂႃႇတႂ်ႈၵႂႃႇၼိူဝ် ၺႃးငူးဢိုၼ်ၵိၼ်ဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ။ မၢင်တီႈႁႃႉမီးငိူၵ်ႈၵႄႈၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ မႃးလဵပ်ႈႁဵၼ်းတူၺ်းမႃႉဢေႃႈၼေႃႈ။ ပိူၼ်ႈဝႃႈမႃႉ မႃႉ မႃႉၼႆ ႁဝ်းၵေႃႈဢမ်ႇပေႃးၶႂ်ႈႁူႉတီႈပွင်ႇၵႃႈႁိုဝ်ၼႃႇ။ မႃႉၼႆႉမီးပဵၼ်လၢႆသီ ၸိူင်ႉၼႆၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းၵႂႃႇပဵၼ်တွၼ်ႈပဵၼ်တွၼ်ႈၼႆၶႃႈ။ မႃႉ ဢမ်ႇၼၼ်ၵေႃႈ ပၢၼ်ႇမႃႉ တၢင်းထႆးၶဝ်တေႁွင်ႉဝႃႈ ပၼ်းၶျီးမႃႉၼႆ။ ပၼ်းၶျီးဢၼ်ဝႃႈ ပၼ်းၶျီးမႃႉဢၼ်ဝႃႈၼႆႉၼႆႉ မၼ်းၵေႃႈၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မၼ်းပဵၼ်ပၢၼ်ႇတီႈၵူၼ်းၵေႃႉၼိုင်ႈပိုတ်ႇႁေ ယဝ်ႉၵေႃႈၵႂႃႇပၼ်ထႅင်ႈၵူၼ်းၵေႃႉၼိုင်ႈၸၢႆႇ ႁဵတ်းၸိူင်ႉၼႆၶႃႈဢေႃႈ။ ပၼ်းၶျီးထၼႃးၶၢၼ်းဝႃႈ ပၢၼ်ႇယေးငိုၼ်းဝႃႈ ဢမ်ႇၼၼ်ၵေႃႈ သိမ်းၵၢတ်ႉဝႃႈ တီႈဢၼ်တူဝ်ၸဝ်ႈၵဝ်ႇပိုတ်ႇႁေ ဢမ်ႇၼၼ်ၵေႃႈ ၽူႈလႂ်ၽႂ်သေၵေႃႉၵေႃႉပိုတ်ႇႁေ ပေႃးယဝ်ႉၵေႃႈ ဢဝ်ၵႂႃႇပၼ်ၵူၼ်းထႅင်ႈၵေႃႉၸၢႆႇ တီႈဢၼ်ဢမ်ႇၸႂ်ႈၶွင်တူဝ်ၸဝ်ႈၵဝ်ႇၼၼ်ႉ ဢၼ်ၼႆႉၶဝ်ႁွင်ႉဝႃႈပဵၼ်ပၼ်းၶျီးမႃႉ ၼႆဝႃႈၼႃႇ။ မိူဝ်ႈလဵဝ်ၼႆႉ တၢင်းၾၢႆႇယေးငိုၼ်းၸၢတ်ႈၸိုင်ႈမိူင်းထႆး လႆႈမၵ်းမၼ်ႈ ပၼ်းၶျီးမႃႉ ပၢၼ်ႇမႃႉၼႆႉ ႁႃသီ ပိူဝ်ႈတႃႇတေထတ်းထွင်တူၺ်းဝႃႈ မၼ်းႁၢဝ်ႈႁႅင်း မၼ်းၵႅမ်ႈၵႃႈႁိုဝ်ၼႆၼေႃႈ။ ပေႃးဝႃႈပဵၼ်သီလမ်ၶႃႈၼႃႇ သီလမ်ၼႆႉၼႆ မၼ်းမီးတီႈပွင်ႇၵႂၢမ်းမၢႆဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တိူင်ႇလၢတ်ႈၶဝ်ႈမႃးဝႃႈ ပၼ်းၶျီးဢၼ်ၼႆႉၼႆ မၼ်းမီးလွင်ႈႁဵတ်းတၢင်းသၢင်ႈ တီႈဢၼ်ၽိတ်းပႅၵ်ႇပိူင်ႈဝႆႉႁႄႉၼႆၼေႃႈ။ ပေႃးဝႃႈပဵၼ်သီမူၼ်ႇ မူၼ်ႇႁႅင်းၼႆႉသမ်ႉၼႆ ၸဝ်ႈမၼ်းၼႃႇၶႃႈ တိူင်ႇလၢတ်ႈမႃးယဝ်ႉၼေႃႈ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်။ သီမူၼ်ႇဢွၼ်ႇၼႆႉသမ်ႉၼႆ ၽူႈဢၼ်တူၵ်းပဵၼ်ယိူဝ်ႇၼၼ်ႉ ယင်းဢမ်ႇပႆႇလႆႈၵႂႃႇတိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ်။ သီၼမ်ႉတၢၼ် သီၼမ်ႉတၢၼ်ၶဵမ်ႈၼႆႉသမ်ႉ ဢမ်ႇပႆႇမီးၽူႈသဵႁၢႆ ၽူႈဢၼ်တူၵ်းပဵၼ်ယိူဝ်ႇၼေႃႈ။ ၵူၺ်းၵႃႈဝႃႈ ယေးငိုၼ်းၶဝ်ၼႆႉ ပိူၼ်ႈမၼ်ႈၸႂ်ဢဝ်ဝႃႈ မၼ်းၸႂ်ႈလၢႆးငႃႈ ပၢၼ်ႇၼႆႉတႄႉ မၼ်းလၢၵ်ႇလၢႆးဢဝ်ဝႃႈ ႁဵတ်းၼႆ။ မႃးထႅင်ႈတွၼ်ႈၼိုင်ႈၶႃႈ ၼမ်ႉတၢၼ်ဢွၼ်ႇ ၼႆႉၵေႃႈ တၢင်းၾၢႆႇပၢၼ်ၶဝ် ထၢင်ႇထိူမ်ယဝ်ႉဝႃႈ လႅပ်ႈတေပဵၼ်ပၼ်းၶျီးမႃႉ မၼ်းၸင်ႇဝႃႈ မၼ်းလၢၵ်ႇလၢႆးဝႆႉ မၼ်းယူႇ ႁဵတ်းၼႆ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ႁဵတ်းၸိူင်ႉၼႆၼႆၶႃႈဝႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း ဢၼ်ၼႆႉပဵၼ်တွၼ်ႈႁဝ်း လမ်ႇလွင်ႈလိူဝ်သေပိူၼ်ႈႁဝ်း ႁဝ်းဢမ်ႇတေႁိုဝ်လႃႇ ၼင်ႇႁိုဝ်ႁဝ်းတေဢမ်ႇတူၵ်းပဵၼ်ယိူဝ်ႇ တေဢမ်ႇလႆႈဝႆႉတူၵ်းပဵၼ်ဝႃႈ ပဵၼ်ပၼ်းၶျီးမႃႉ ပၢၼ်ႇမႃႉ ဝႃႈသင်ဝႃႈၸိူင်ႉၼႆၼႆႉ ၶေႃႈထီႉၼိုင်ႈ ယႃႇပေပိုတ်ႇပၼ်းၶျီးပၢၼ်ႇထၼႃးၶၢၼ်း ပၼ်ၽူႈလႂ်ၽႂ်လႃးလႃးဝႃႈ။ ထီႉသွင် ယႃႇပေႁႂ်ႈၽူႈလႂ်ၽႂ်ယိမ်းပၼ်းၶျီးပၢၼ်ႇဢၵွင်ႉတူဝ်ၸဝ်ႈၵဝ်ႇလႃးလႃးၼႃႇ။ ဢၼ်ၼႆႉ လမ်ႇလွင်ႈတႄႉတႄႉၶႃႈ ပီႈၼွင်ႉႁဝ်း။ ထီႉသၢမ်ၶႃႈ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း ပၢၼ်ႇပၼ်းၶျီးႁဝ်းၶႃႈယူႇတႃႇသေႇ။ သင်ႁူပ်ႉထူပ်းႁၼ်လွင်ႈလၢၵ်ႇလၢၵ်ႇလၢႆးလၢႆးၼႆၸိုင် ႁႂ်ႈတိူင်ႇလၢတ်ႈတီႈၾၢႆႇပၢၼ်ႇၵမ်းလဵဝ်ၼႆၶႃႈဢေႃႈ။ ၶေႃႈထီႉသီႇၶႃႈ ႁႂ်ႈလႆႈသတိၶေႃႈမုၼ်းသုၼ်ႇတူဝ် ဢမ်ႇဝႃႈတေပဵၼ်မၢႆဝတ်းဝႂ်ႁဝ်းၶႃႈ ဢမ်ႇဝႃႈတၢင်းၼႃႈတၢင်းလင် ယဝ်ႉၵေႃႈ ရႁတ်ႉမၢႆလပ်ႉ OTP လႆႈၸိူဝ်းၼႆႉၶႃႈ။ ႁႂ်ႈလႆႈသတိလွင်ႈၸိူဝ်းၼႆႉၼမ်ၼမ်ၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇႁူႉၶႃႈႁိုဝ်ဝႃႈ ၼပ်ႉတင်ႈတႄႇမိူဝ်ႈဝၼ်းထီႉ 16 တေႃႇထိုင်ဝၼ်းထီႉ 22 လိူၼ်ထူၼ်ႈ 12 ပီ 2023 တီႈပူၼ်ႉမႃးၼၼ်ႉၶႃႈ ႁူပ်ႉထူပ်းႁၼ်ဝႃႈ ၵူၼ်းတီႈဢၼ်တူၵ်းပဵၼ်ယိူဝ်ႇ ၵူၼ်းတီႈဢၼ်ၺႃးဢဝ်တၢင်းၽိတ်းၵမ်ႈပႃႈၼမ်ၼႆႉၼႃႇ ပဵၼ်ၵူၼ်းၼုမ်ႇၶႃႈ ဢႃႇယုလဵၵ်ႉၼႃႇ မၢင်ၵေႃႉၼႆႉ 15 ပီၵႃႈၼၼ်ႉၵူၺ်းၼႆဢေႃႈၼႃႇ။ မၢင်ၵေႃႉမၢင်လႂ်ၼႆႉ ၶဝ်ဢမ်ႇႁူႉဝႃႈ ဢၼ်ပိူၼ်ႈမႃးႁႂ်ႈၶဝ်ပိုတ်ႇပၼ်ၼႆႉ ပိူၼ်ႈတေဢဝ်ၵႂႃႇႁဵတ်းသင်ႁဵတ်းၼႆၼႃႇ ဢမ်ႇလႆႈႁဵတ်းၽိတ်းသင် ၵွမ်ႉၵူၺ်းၵႂႃႇပိုတ်ႇပၢၼ်ႇ မႅင်ႇပၼ်ပိူၼ်ႈၸႂ်ႉပၢၼ်ႇႁေၵေႃႈ ယဵၼ်းပဵၼ်ၵူၼ်းဢၼ်ၺႃးဢဝ်တၢင်းၽိတ်းၵႂႃႇ ၸိူင်ႉၼႆယဝ်ႉၼႆၶႃႈဢေႃႈ။ ၵမ်ႈပႃႈၼမ်သမ်ႉ လႆႈႁူႉဝႃႈပဵၼ်ၵူၼ်းၼွၵ်ႈမိူင်းဝႃႈ ဢၼ်တီႈမႃးဢဝ်ပၢၼ်ႇမႃႉပိူၼ်ႈၵႂႃႇၸႂ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မၼ်းၵေႃႈပဵၼ်ၸႃႇၽႅၼ်ႉၶဝ်သင်ၶဝ် ႁဵတ်းၸိူင်ႉၼႆၼၼ်ႉၼႃႇၼႆ။ မိူဝ်ႈလဵဝ်ၼႆႉ တၢင်းၾၢႆႇပၢၼ်ႇၶဝ် ပိူၼ်ႈၵေႃႈတူင်ႉတိုၼ်ႇတႄႉတႄႉယဝ်ႉ။ ပေႃးဝႃႈပိူၼ်ႈတူင်ႉတိုၼ်ႇႁႅင်းႁႄၼႆၵေႃႈ ၵူၼ်းတီႈဢၼ်ၸႂ်ႉပၢၼ်ႇယူဝ်းယူဝ်းႁၢင်ႈၼႆၵေႃႈ လႆႈႁပ်ႉၽွၼ်းတူပ်းယွၼ်ႈပႃးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ ပေႃးဝႃႈသဵၼ်ႈတၢင်းငိုၼ်းၶဝ်ႁဝ်းၶႃႈ မၼ်းမၢၼ်ႇယူႇ မၼ်းလၢၵ်ႇလၢႆးႁၢင်ႈတႄႉ မၼ်းၵေႃႈဢမ်ႇပေႃးလီၵူဝ်ႁၢင်ႈၵႃႈႁိုဝ်ၼင်ႇၵဝ်ႇၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈဢေႃႈ။ ၼႆၶႃႈ ဢၼ်ၼႆႉၶဝ်တႅမ်ႈဝႆႉၶႃႈၼေႃႈ။ မႃႉသီလမ်ဝႃႈ ပဵၼ်ၼႃႈတီႈၶွင် ပပง လႄႈတင်းပလိၵ်ႈၶဝ် တိူင်ႇလၢတ်ႈၶဝ်ႈမႃးဝႃႈ မႃႉသီမူၼ်ႇၶႅမ်ႉၼႆႉသမ်ႉ ပဵၼ်ၵူၼ်းတီႈဢၼ်တူၵ်းပဵၼ်ယိူဝ်ႇ မၼ်းၵေႃႈၽူႈသဵႁၢႆၼႃႇၼေႃႈ တိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ်ယဝ်ႉၼႆဝႃႈ။ ယဝ်ႉၵေႃႈ မႃႉသီမူၼ်ႇဢွၼ်ႇၼႆႉသမ်ႉ ၽူႈသဵႁၢႆ ၽူႈဢၼ်တူၵ်းပဵၼ်ယိူဝ်ႇ ယင်းဢမ်ႇပႆႇလႆႈတိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ်ဝႃႈ။ မႃႉသီၼမ်ႉတၢၼ်ႇၶႅမ်ႉၼႆႉသမ်ႉ ဢမ်ႇပႆႇမီးၽူႈသဵႁၢႆ ၵူၼ်းလႆႈတူၵ်းပဵၼ်ယိူဝ်ႇ တိူင်ႇလၢတ်ႈဢီႈသင်ၼေႃႈ ပႆႇႁူႉတူဝ်ၼႆၵူၺ်းၼႃႇ။ ယေးငိုၼ်းၶဝ်လႆႈႁူႉဝႆႉယဝ်ႉ မၼ်ႈၸႂ်ဝႃႈ ဢၼ်ၼႆႉတေပဵၼ်ပၢၼ်ႇမႃႉႁႄၼႆၶႃႈဝႃႈၼႆၼႃႇ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။